ၶၢဝ်ႇ ၵူၼ်းၼုမ်ႇတႆး တုၵ်းယွၼ်းႁႂ်ႈသိုၵ်းၶႄႇၵူဝ်းၵၢင်ႉ MNDAA ထတ်းသၢင်မူၼ်ႉမႄး ပိူင်ၵၢၼ်ၽွင်းငမ်း ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 25 5 လိူၼ် ပီ 2026 ၸုမ်းၵူၼ်းၼုမ်ႇတႆး တႆးယုတ်ႉၶွၼ်ႇၵရႅတ်ႉ ဢမ်ႇၼၼ် ၵေႃႇၵပ်းသၢၼ်ၵူၼ်းၼုမ်ႇတႆး ဢွၵ်ႇလိၵ်ႈႁၢႆးငၢၼ်း တုၵ်းယွၼ်းႁႂ်ႈ တပ်ႉသိုၵ်းၶႄႇၵူဝ်းၵၢင်ႉ MNDAA မူၼ်ႉမႄးလႅၵ်ႈလၢႆႈ လၢႆးႁဵတ်းသၢင်ႈလႄႈ ပိူင်ၵၢၼ်ၽွင်းငမ်း ဢၼ်ၸႂ်ႉတိုဝ်းယူႇယၢမ်းလဵဝ်လႄႈ သၢၼ်ၶတ်းလွင်ႈၸုမ်းသိုၵ်းၶႄႇၵူဝ်းၵၢင်ႉ ဢဝ်ၶေႃႈၵႂၢမ်းဢၼ်လုၵ်ႉၽိုၼ်ႉသေ ႁဵတ်းႁႂ်ႈၵူၼ်းမိူင်းလႆႈတုၵ်ႉလႆႈယၢၵ်ႈ ၸူမ်ၶဝ်ႈၼႂ်းလုၵ်း လူမ်ႇတၢင်းတုၵ်ႉၶၼၼ်ႉၼႆယဝ်ႉ။ ဝၢႆးလင်ပၢင်တိုၵ်း ၽႅၼ်ၵၢၼ်ယၢၼ်ႇသိုၵ်း 1027 ပွၵ်ႈၵမ်းၼိုင်ႈလႄႈ ပွၵ်ႈၵမ်းသွင်မႃးၼႆႉ ၸုမ်းသိုၵ်းၶႄႇၵူဝ်းၵၢင်ႉ MNDAA ၸတ်းပွင်ၵၢၼ်ၽွင်းငမ်း ၼႂ်းမိူင်းတႆးပွတ်းႁွင်ႇ ၽၢၵ်ႇပိုၼ်ႉတီႈ ဢၼ်မႂ်ႇထႅင်ႈ ၵႂႃႇၸွမ်းသဵၼ်ႈတၢင်း ၼင်ႇၽႅၼ်ၵၢၼ်ဝႆႉသေ ပႃးတင်းၶိူင်ႈၵွင်ႈၵၢင်ႇ ႁႃလွၵ်ႇငိူတ်ႈၵူၼ်းမိူင်းသေ မၢင်ပိုၼ်ႉတီႈ ပေႃးလႆႈပဵၼ်ပၼ်ႁႃ လွင်ႈတႅၵ်ႇယႅၵ်ႈၸၢဝ်းၶိူဝ်းၵၼ်မႃးၼႆ ယူႇတီႈၸုမ်းၵူၼ်းၼုမ်ႇတႆး TYC ၶူၼ်ႉႁၼ်ၵဵပ်းၶေႃႈမုၼ်းလႆႈဝႆႉၼင်ႇၼႆ။ ၽွင်းတပ်ႉသိုၵ်းၶႄႇၵူဝ်းၵၢင်ႉ MNDAA ၵုမ်းၵမ် ပၼ်ႇၵၢၼ်ၽွင်းငမ်း ၸွမ်းၼႂ်းၸႄႈဝဵင်းမိူင်းတႆးပွတ်းႁွင်ႇဝႆႉယူႇၼၼ်ႉ ၸုမ်းၵူၼ်းၼုမ်ႇတႆး ႁၢႆးငၢၼ်းဝႃႈ ၶူၼ်ႉႁၼ်ပၼ်ႁႃ လွင်ႈၵၢၼ်ၽွင်းငမ်း ၵၢၼ်သိမ်းတီႈလိၼ် ၵၢၼ်ပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၵူၼ်းလႄႈ ပၼ်ႁႃပၢႆးမၢၵ်ႈမီး ၼႂ်းပိုၼ်ႉတီႈ ၸဵမ်ၸိူဝ်းၼႆႉဝႃႈၼႆ။ ၼႂ်းပၼ်ႁႃၵၢၼ်ၽွင်းငမ်းလႄႈ ၵၢၼ်သိမ်းတီႈလိၼ်ၼၼ်ႉ မီးယူႇႁႃႈၶေႃႈ။ ၼိုင်ႈ ၶတ်းၸႂ်ဢဝ်ပိူင်ၽႃႁၢင်ႈၶႄႇၵူဝ်းၵၢင်ႉ ယဵတ်ႈသႂ်ႇပၼ် ၵူၼ်းမိူင်းၸိူဝ်းယူႇဝႆႉၼႂ်းပိုၼ်ႉတီႈသေ ႁဵတ်းႁႂ်ႈ ပိူင်ၽႃႁၢင်ႈ ၸိူဝ်ႉၶိူဝ်းငဝ်ႈတိုၼ်း ၸၢဝ်းၶိူဝ်း ၵူၼ်းၼႂ်းပိုၼ်ႉတီႈ ႁၢႆလၢႆၵႂႃႇ ၵမ်းလွႆးလွႆး လူၺ်ႈသဵၼ်ႈတၢင်းဢွမ်ႈ။ သွင် လႅၵ်ႈလၢႆႈပိူင်ၽႃႁၢင်ႈ ငဝ်ႈတိုၼ်းမူႇဝၢၼ်ႈ ဢမ်ႇၼၼ်ဝဵင်း လူၺ်ႈတီႈဢမ်ႇထၢမ်ၵၢင်ၸႂ်ၵူၼ်းမိူင်းၼႂ်းပိုၼ်ႉတီႈ။ လွၵ်ႇငိူတ်ႈၵူၼ်းမိူင်းၼႂ်းပိုၼ်ႉတီႈသေ တဵၵ်းတဵင်သိုဝ်ႉတီႈလိၼ်ၵူၼ်းမိူင်း ပၼ်သုၼ်ႇလႆႈၵူၼ်းၼွၵ်ႈမိူင်း ၼမ်လိူဝ်ၵူၼ်းၼႂ်းမိူင်းၼႂ်းပိုၼ်ႉတီႈ။ ႁႃႈ ၶုတ်းဢဝ်ၶူဝ်းၶွင်သၽႃႇဝ ၽိင်ႈတိုၼ်းပဵၼ်ၼႂ်းပိုၼ်ႉတီႈဝႃႈၼႆ။ လိူဝ်သေၼၼ်ႉၵူၺ်းဢမ်ႇၵႃး တပ်ႉသိုၵ်းၶႄႇၵူဝ်းၵၢင်ႉ MNDAA ၶဝ်ၼႆႉ တဵၵ်းတဵင်ပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၵူၼ်းမိူင်း ၵူႈပၢႆးပၢႆးသေ ဢမ်ႇဝႆႉၼမ်ႉၼၵ်း ၶေႃႈသဵင်ၵၢင်ၸႂ်ၵူၼ်းမိူင်းၼႂ်းပိုၼ်ႉတီႈ ႁပ်ႉႁၼ်လီၸွမ်း ၶေႃႈပူင်ၵူၼ်းတၢင်ႇၶိူဝ်းတၢင်ႇမိူင်း ဢမ်ႇၵုမ်းထိင်းပၼ် လွင်ႈပိုတ်ႇပၢင်တေႃႇပၢင်လွင်း ႁူင်းပျေႃႇမူၼ်ႈ KTV ၸဵမ်ၸိူဝ်းၼႆႉသေ ႁဵတ်းႁႂ်ႈၵူၼ်းမိူင်း ၽိင်ႈတၢင်းယၢမ်ႈလူႉ ပဵၼ်ၽူႈလၵ်ႉၵူၼ်းၸူၼ် လိူင်ႇၼမ်မႃးႁႅင်း တဵၵ်းယွၼ်းၵူၼ်း ႁႂ်ႈၶဝ်ႈႁၢပ်ႇၵၢၼ်သိုၵ်း ဢမ်ႇထၢတ်ႇဢမ်ႇဝၢႆး ၸဵမ်ၸိူဝ်းၼႆႉဝႃႈၼႆ။ ၼွၵ်ႈလိူဝ်သေၼႆႉ ၵူၼ်းမိူင်းသႅၼ်ဝီၵေႃႉၼိုင်ႈ လၢတ်ႈၼႄထႅင်ႈဝႃႈ တူဝ်ယၢင်ႇမိူၼ်ၼင်ႇ ဝဵင်းတၢင်းသႅၼ်ဝီၼႆႉ တပ်ႉသိုၵ်းၶႄႇၵူဝ်းၵၢင်ႉ တင်ႈၵဵတ်ႉတင်ႈလၢၼ်ႇ ၸဝ်ႈလူတ်ႉလႄႈၵူၼ်းၵႃႉ ၵဵပ်းၶွၼ်ႇ လူတ်ႉၵႃးၵႂႃႇမႃး ၼႂ်းဝဵင်းၼွၵ်ႈဝဵင်း ၵဵပ်းငိုၼ်း ၵဵပ်းၵူၼ်းသိုၵ်း ႁဵတ်းႁႂ်ႈၵူၼ်းမိူင်း ယၢပ်ႇၽိုတ်ႇၸႂ်ၸွမ်း တဵၵ်းသိုဝ်ႉတီႈလိၼ် သူၼ်ႁႆႈၼႃးၵူၼ်းမိူင်း ၵႃႈထုၵ်ႇၵႃႈပေႃးၸိူဝ်းၼႆႉ ပဵၼ်မႃးဢမ်ႇထၢတ်ႇဢမ်ႇဝၢႆးဝႃႈၼႆ။ ၵွပ်ႈၼႆ ၽၢႆႇတၢင်းၸုမ်းၵူၼ်းၼုမ်ႇတႆး ၸင်ႇလႆႈႁဵတ်းလိၵ်ႈႁၢႆးငၢၼ်း တုၵ်းယွၼ်း ၶႂ်ႈႁႂ်ႈၸုမ်းသိုၵ်းၶႄႇၵူဝ်းၵၢင်ႉ MNDAA ထတ်းသၢင်ၶိုၼ်း ပိူင်ၵၢၼ်ၽွင်းငမ်းသေ မူၼ်ႉမႄး ႁႂ်ႈၵိုင်ႇငၢမ်ႇၸွမ်း သဵၼ်ႈတၢင်းတီႇမူဝ်ႇၶရေႇသီႇ ၾႅတ်ႇတရႄႇ မီးလွင်ႈၽဵင်ႇပဵင်းၵူႈၽၢႆႇဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ ယူႇတီႈၸုမ်းၶၢဝ်ႇၽူႈတွႆႇႁွၵ်ႈ ၶတ်းၸႂ်ၵပ်းသိုပ်ႇၸူး တပ်ႉသိုၵ်းၶႄႇၵူဝ်းၵၢင်ႉ တႃႇတွင်ႈထၢမ်ယူႇၵေႃႈ ၵပ်းသိုပ်ႇဢမ်ႇလႆႈၼႆယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇငၢဝ်းႁူဝ်ၼႆႉၵေႃႈ ယူႇတီႈၶွင်ႇၶၢဝ်ႇၽူႈတွႆႇႁွၵ်ႈၶဝ် ဢွၵ်ႇၼႄဝႆႉၼင်ႇၼႆၶႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။